မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တိုဝ်ႉတၢင်းလီတွၼ်ႈတႃႇၵူၼ်းတီႈၶႂ်ႈၶဝ်ႈမႃးယူႇတီႈၼႂ်းမိူင်းဢမေႇရိၵႃႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈ တေႃႇၼႄႇထရမ်ႉၶႃႈ ၽူႈၼမ်းဢမေႇရိၵၼ်ႇ လႆႈပိုၼ်ၽၢဝ်ႇပိုတ်ႇတူဝ် ၶူင်းၵၢၼ်ဝီႇသႃႇဝႄႇၶမ်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၵူဝ်းၵၢတ်ႉ ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶၢႆပၼ်တွၼ်ႈတႃႇၵူၼ်းဢၼ်သူၼ်ၸႂ် ၶႂ်ႈမႃးယူႇမႃးႁဵတ်းၵၢၼ် တီႈမိူင်းဢမေႇရိၵႃႇၼႆႉၼႆၶႃႈ။ ၼိုင်ႈဝႂ်ၵေႃႈ 1 လၢၼ်ႉတေႃႇလႃႇဢမေႇရိၵၼ်ႇ ပေႃးဝႃႈတူၵ်းငိုၼ်းထႆးၵေႃႈ မွၵ်ႈ 32 လၢၼ်ႉၼႆႉၼႆၼေႃႈ တေႃႇၼိုင်ႈဝႂ် တေႃႇၼိုင်ႈၵေႃႉ ဝႃႈၼႆၶႃႈ။ သင်ဝႃႈသိုဝ်ႉဝႂ်ဢၼ်ၼႆႉယဝ်ႉ ပေႃးဝႃႈၼႆၸိုင်ၼႆ ၵေႃႈတေယဵၼ်းပဵၼ်ၵႂႃႇၵူၼ်းတီႈမီးဝတ်းဝႂ်လႄႈ ၸၢင်ႈယူႇႁဵတ်းၵၢၼ် ၼင်ႇထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ တီႈၼႂ်းမိူင်းဢမေႇရိၵႃႇၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၼႆၵေႃႈ ပဵၼ်သဵၼ်ႈတၢင်းယၢင်ႈၸူး တႃႇတေပဵၼ်မႃး ၵူၼ်းမိူင်းဢမေႇရိၵၼ်ႇ ၼႂ်းဢၼႃႇၵၢတ်ႈမိူဝ်းၼႃႈ ဝႃႈၼင်ႇၼႆၼႆၶႃႈ။ ၵူၼ်းၼွၵ်ႈမိူင်းၶႃႈၼေႃႈ ၽူႈလႂ်ၽႂ်သေဢမ်ႇဝႃႈ သင်ဝႃႈသူၼ်ၸႂ် ပေႃးဝႃႈၼႆၸိုင်ၼႆ တႄႇယိုၼ်ႈယွၼ်းႁဵတ်းဝႂ်ဢၼ်ၼႆႉ လႆႈယဝ်ႉၼႆၼေႃႈ တီႈဝႅပ်ႉသၢႆႉၶွင်တၢင်းၵၢၼ်လူင်ပွင်ၸိုင်ႈ တမ်းဝၢင်းဝႆႉၼၼ်ႉ ဝႃႈၼင်ႇၼႆၼႆၶႃႈ။ ၸွမ်ၸိုင်ႈလၢတ်ႈဝႃႈ ငိုၼ်းတီႈဢၼ်လႆႈမႃး တီႈၵႃႈဝႂ်ၶမ်းၶူင်းၵၢၼ်ဝီႇသႃႇ မၢႆ 1 လၢၼ်ႉတေႃႇလႃႇဢမေႇရိၵၼ်ႇၼႆႉ တေၶဝ်ႈၵႂႃႇတီႈၼႂ်းႁွင်ႈၵၢၼ်လူင် ၾၢႆႇၽၼ်ႇတႃႇငိုၼ်းတွင်း ၶွင်လူင်ပွင်ၸိုင်ႈ ႁဵတ်းၼႆၶႃႈဢေႃႈ။ လႄႈ ၶၢတ်ႈလၢမ်းဝႃႈ လူင်ပွင်ၸိုင်ႈၼႆႉ တေမီးလၢႆးလႆႈၽိူမ်ႉၶိုၼ်ႈထႅင်ႈ သဵၼ်ႈတၢင်းၼိုင်ႈ တေပဵၼ်လၢႆးလႆႈဢၢၼ်ႇႁူဝ် 1000 လၢၼ်ႉတေႃႇလႃႇဢမေႇရိၵၼ်ႇ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ၸၢင်ႈဢဝ်ငိုၼ်းၵွၼ်ႈၼႆႉၼႆႉၼႆ ဢဝ်မႃးၸႂ်ႉမႃးတိုဝ်းသေၵေႃႈ ပူၵ်းပွင်ၶူင်းၵၢၼ်တၢင်ႇၸိူဝ်ႉတၢင်ႇပိူင် လႆႈထႅင်ႈလူးၵွၼ်ႇၼႆ ႁၼ်ထိုင်ဝႃႈ မီးၽွၼ်းပၢင်ႈၽွၼ်းလီ တွၼ်ႈတႃႇဝၢၼ်ႈမိူင်းယူႇယဝ်ႉ ႁဵတ်းၼႆၶႃႈ။ လၢတ်ႈထႅင်ႈဝႃႈ ၶူင်းၵၢၼ်ဢၼ်ၼႆႉၶႃႈၼႃႇ ၵူၼ်းတီႈဢၼ်ႁဵတ်းၵၢၼ်ပၢႆးမၢၵ်ႈမီးၼႆႉ သိုဝ်ႉဢဝ်ဝီႇသႃႇပၼ်တူဝ်ၸဝ်ႈၵဝ်ႇၵူၺ်းဢမ်ႇၵႃးၼႆၶႃႈၼေႃႈ သိုဝ်ႉပၼ်ၵူၼ်းႁဵတ်းၵၢၼ်တူဝ်ၸဝ်ႈၵဝ်ႇလႆႈထႅင်ႈၼိုင်ႈၵေႃႉ ႁဵတ်းၼႆဢေႃႈ။ မိူၼ်ၼင်ႇဝႃႈ တေႁွင်ႉၵူၼ်းၵေႃႉၼႆႉၵေႃႉၼႆႉ မႃးႁဵတ်းၵၢၼ်ၸွမ်း ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လႄႈ မၼ်းတေမီးၶႃႈၼႃႇၼေႃႈ မိူၼ်ၼင်ႇပေႃႈလဵင်ႉၵေႃႉၼိုင်ႈၼႆႉ ၶဝ်ၵေႃႈၶႂ်ႈလႆႈၵူၼ်းႁဵတ်းၵၢၼ်ဢၼ်ၶႅၼ်ႇၶႅၼ်ႇၼႆႉ ၸပ်းတူဝ်ၶဝ်ယူႇတႃႇသေႇ မႃးႁဵတ်းၵၢၼ်ၸွမ်းၶဝ် ဝႃႈသင်ဝႃႈ ႁဵတ်းၼႆၵေႃႈ သိုဝ်ႉပၼ်လႆႈထႅင်ႈ ႁဵတ်းၸိူင်ႉၼႆၼႆၶႃႈ။ ၶူင်းၵၢၼ်ဝီႇသႃႇ ၵူဝ်းၵၢတ်ႉၼႆႉၶႃႈ မၼ်းၵေႃႈၸႂ်ႉတႅၼ်းၶူင်းၵၢၼ်ဝီႇသႃႇ EB-5 EB-5 ႁဵတ်းၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉ မၼ်းၵေႃႈတေမီး EB-5 EB-5 ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပိူဝ်ႈတႃႇတေ ဢၼ်တိုတ်ႉၸၼ် ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး တၢင်ႇဝၢၼ်ႈတၢင်ႇမိူင်းၶဝ်ၼၼ်ႉ မႃးႁဵတ်းၵၢၼ် မႃးလူင်းတိုၼ်း ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၵေႃႈပိုတ်ႇတိုဝ်ႉတၢင်းပၼ် ပီႈၼွင်ႉၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ဢမ်ႇၼၼ်ၵေႃႈ ပီႈၼွင်ႉၵူၼ်းသူၼ်ၸႂ်ၶဝ်ၼႆၶႃႈၼေႃႈ သိုဝ်ႉဝီႇသႃႇ ၵူဝ်းၵၢတ်ႉၼႆႉ ႁဵတ်းၼႆၼႃႇ။ ၶူင်းၵၢၼ်ဝီႇသႃႇ ၵူဝ်းၵၢတ်ႉၼႆႉၼႆႉ မၼ်းၵေႃႈတေငၢႆႈငၢႆႈ မိူၼ်ဝႂ်ၶဵဝ်ၼေႃႈ ဢမ်ႇၼၼ်ၵေႃႈ ႁွင်ႉဝႃႈ ၵရိၼ်းၵၢတ်ႉၼႆၶႃႈဢေႃႈ။ ၽူႈလႂ်ၽႂ်သေဢမ်ႇဝႃႈ တီႈဝႃႈလႆႈဝႂ်ၶဵဝ် ၵရိၼ်းၵၢတ်ႉယဝ်ႉၼႆၵေႃႈ မီးသုၼ်ႇယူႇသၢင်ႈသဝ်းႁဵတ်းၵၢၼ်လႆႈ တီႈမိူင်းဢမေႇရိၵႃႇၼႆႉ ၸွမ်းၼင်ႇထုၵ်ႇမႅၼ်ႈမၢႆမီႈ ႁဵတ်းၸိူင်ႉၼႆၼႆၶႃႈဢေႃႈၼေႃႈ။ ၵေႃႈတေၶၢႆႉၶၢႆႉမိူၼ်ဝႂ်ၶဵဝ်ၼၼ်ႉယဝ်ႉၼႆၶႃႈ။ ၵူဝ်းၵၢတ်ႉ ဢၼ်တီႈပိူၼ်ႈၽၢဝ်ႇၶၢႆယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ လႆႈႁူႉဝႃႈ ဢွၼ်ၼႃႈၼႆႉၼႆၶႃႈၼႃႇ ဢၼ်ပဵၼ်ဝီႇသႃႇ ၵူဝ်းၵၢတ်ႉၼႆႉ ၶၼ်မၼ်းၼႆႉ 5 လၢၼ်ႉတေႃႇလႃႇဢမေႇရိၵၼ်ႇၶႃႈၼေႃႈ တေႃႇၼိုင်ႈၵေႃႉ တေႃႇၼိုင်ႈဝႂ် ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ လူတ်းယွမ်းလူင်းမႃးယဝ်ႉၼႆၶႃႈၼႃႇ ပဵၼ် 1 လၢၼ်ႉတေႃႇလႃႇဢမေႇရိၵၼ်ႇ တေႃႇၼိုင်ႈဝႂ်ၼိုင်ႈၵေႃႉ ဝႃႈႁဵတ်းၸိူင်ႉၼႆၼႆၶႃႈ။ လႆႈႁူႉဝႃႈ မီးထႅင်ႈလၢႆမိူင်းၶႃႈၼေႃႈ ဢမ်ႇဝႃႈတေပဵၼ် မိူင်းဢင်းၵိတ်ႉ မိူင်းသပဵၼ်း မိူင်းၵရိတ်ႉ မိူင်းမွၼ်ႇတႃႇ ဢေႃႉသထရေးလီးယႃး ၶႅၼ်ႇၼႃႇတႃႇ လႄႈ ဢီႇတႃႇလီႇ ၵေႃႈမီးၶူင်းၵၢၼ်ဝီႇသႃႇ ၸိူင်ႉၼင်ႇၼႆ မိူၼ်မိူၼ်ငၢႆႈငၢႆႈ ၸိူင်ႉၼႆယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ယိူင်းဢၢၼ်းတႄႉၵေႃႈ ပိူဝ်ႈတႃႇတေၸုင်ၸၼ်ဢဝ် ၵူၼ်းမၢၵ်ႈၵူၼ်းမီးၶဝ် ၶဝ်ႈမႃးၼႂ်းမိူင်းၼၼ်ႉၼႃႇ မႃးယူႇမႃးၵိၼ် မႃးႁဵတ်းၵၢၼ်ႁဵတ်းငၢၼ်းလႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇဝႆႉတီႈႁွင်ႈၵၢၼ်ၶၢဝ်ႇ ထႆး PBS တၢင်ႇဝႆႉၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ် တိုဝ်ႉတၢင်းလီၼႆၶႃႈၼေႃႈ တွၼ်ႈတႃႇၽူႈလႂ်ၽႂ်သေဢမ်ႇဝႃႈ တီႈသူၼ်ၸႂ်ၶႂ်ႈမႃးယူႇတီႈၼႂ်းမိူင်းဢမေႇရိၵႃႇၼႆၶႃႈ။ ပီႈၼွင်ႉၶႃႈ ၸွင်ႇသူၼ်ၸႂ်ၶႃႈၼႆၶႃႈၼေႃႈ ဝႂ်ၶမ်းၵူဝ်းၵၢတ်ႉဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။